ဝၼ်းၼၼ်ႉ မီးဝႆႉမွၵ်ႇဢွၼ်ႇလူင်ၼိုင်ႈၼႆ ၼွင်ႉယိင်းၵေႃႈ ပဵၼ်ဢၼ်ၶဝ်ႈၸႂ်ၸပ်းၸႂ်ႁႂ်ႈလႄႈၼႆ ၼွင်ႉယိင်းၽၢမ်ႇဝၢင်းဝႃႈ ၶႅၼ်းတေႃႈ ပႂ်ႉထွမ်ႇၵမ်းၶႃႈ။ တီႈၼႅင်ႈသိရိလွင်ႈ ၵွင်ၽွင်ဢိူၺ်း ၵေႃႈၼေႃႈ ၸႂ်ယွင်ႈ ဢွၼ်ႁွမ်ႁွမ် လွင်ႈမႃးယၵ်ႉမႃးလီ ၵေႃႈၼေႃႈ တီႈၼႆႈ ဢမ်ႇႁၼ်မီး ၶႃႈႁၼ်မီး သင်ၸိူဝ်ႉၼင်ႇပီႈသၢင်ႈလႆႈ မွၵ်ႇငႃးလူင်ၼၼ်ႉၵူၺ်း ၼႆမႃးယူႇ ၸမ်ဢႃႇၼႃႇၼီႇ။ ဝႆႉၼႆႉ မဵဝ်းတီႈသင်ၵေႃႈ ပႅတ်ႈဝၢင်း ၽွႆတိုၼ်းဝၢင်း ပွႆႇပၼ်ႁႂ်ႈမၼ်းႁူင်လူင်လၢႆ ပၼ်ႁႂ်ႈမၼ်းႁူင်လူင်လၢႆ တီႈဢေႃႈ တီႈဢေႃႈၼေႃႈ။ သပိဝႃႈ ႁဵဝ်ႇၵႃႈႁႅင်ႈၵႃႈ ၽႃႇပၼ်ဢၼ်ၼၼ်ႉ ပႆႇတီႈ ၼွင်ႉႁၵ်ႉပီႈတီႈၼွင်ႉ ဢၼ်ၼႆႉ ယႃႇသုတ်းဢၼ်ၼွမ်ၵူႈဝၼ်းသႂ်ႇ။ ႁဝ်းမၢတ်ႈပဵၼ်တီႈၼွင်ႉ ယႃႇယွမ်းသီႇ ၶႄႇသႂ်ႇႁဝ်း။ ႁၵ်ႉယူႇ ႁႂ်ႈပေႃးလႆႈသေပဝ်ႇ ဢွၼ်ႇၼႃႇၵီႇ မီးတီႈၽူၺ် ယႃႇသုင်တွၼ်ႈလမ်မႃးလဝ်ႈ။ ႁဝ်းဝႃႈ ၼွင်ႉယိင်းတီႈမွင်းဝႃႈမွင်း သုတ်းတွင်းမိူဝ်ႈလူမ်းပတ်ႉၶဝ်ႈၼွင်ႉ ဢီးတူၼ်ႈမၼ်းဝႆႉ ဢီးတူၼ်ႈမၼ်းဝႆႉ တီႈၶႃႈၸဝ်ႈ တီႈၶႃႈၸဝ်ႈၼေႃႈ။ ဝၼ်းၼႆႉၶႃႈ ၼႂ်းမွၵ်ႇဢွၼ်ႇလူင်ၼႆႉ ၼွင်ႉယိင်းမုင်ႈမွင်း တႃႇသေႇတႃႇတေဝႃႈ တေလႆႈဢဝ်ႁဵတ်းယႃႈသေၶႄႇၼႆလႄႈၼႆ ယၢမ်ႈၸႂ်ၼွင်ႉယိင်းၵႂႃႇၵူႈဝၼ်းၵူႈပီၵူႈၼႂ် ဢၼ်ဝႃႈၼႆႉ မီးၼင်ႇၼႆၶႃႈ။ ဢေႃႈၶႃႈ ပီႈၼႆႉႁၢင်ႈလီတႄႉ ႁၼ်တေႃႈပႂ်ႉထွမ်ႇၽႄၵမ်းၶႃႈ။ ဝႃႈၵႃႈၶုၼ်ၸၢႆးၵုင်းၵၢင် ၽင်ၶဝ် ပူၼ်ႉၽင်သၢဝ်လဝ်ႈၶဵဝ် ပိူၼ်ႈပေႃးယွင်ႈငၢမ်းမႃးၵႃႈၼႆႉ။ ႁၢင်ႈထုၵ်ႇၽင်သွႆ ယုမ်ႇ ၶုၼ်သၢင်မိူင်းၼိူဝ်ၼၼ်ႉဢေႃႈၼႄႇ။ မေႃသင်ဝၼ်းၼိူဝ် မႃးလဝ်ႈလူႇၵူႈၽဝ်ႇ ဝႃႈၼၢင်းသၢင်တေႇဝၼွႆႉယွႆႈ ၵဝ်မႄႈၽိူၼ်။ လိူဝ်တီႈ ပေႃးလွင်ႈမေႃယွင်ႈဢၼ်လၢတ်ႈၵႂၢမ်း ၵိုင်ႇၶုၼ်ၸၢႆးၶႃႈ ၶုၼ်ၸၢႆး။ မေႃၸၢင်ႈသွၼ်ဢၢၼ်ႇလၢႆတၢၼ်ႇပိင်ႇၺႃႇ ၽႃႇသႃႇပုၼ်ႈၶိူဝ်း ၸိူဝ်းႁဝ်းဢမ်ႇပၼ်ဝႆႉ။ ၸႂ်တိုၵ်ႉသွင်ႇၼွင်ႇဢဝ်ၶုပ်ႉမိုဝ်း မိုတ်ႈၵိုဝ်းၵႂႃႇမိူဝ်းၼႃႈၶဝ်ႈၵႆ မိူဝ်းၼႃႈၶဝ်ႈၵႆၼၼ်ႉၼႄႇၼေႃႈ။ ဢမ်ႇၼၼ် ပႆၼႅၼ်ႈၼႃႈတၢင်းလူဝ်ႇ ၶေႃၵဝ်ႇမႄႈတႆး ႁူမ်ႈဝႆႉတၢင်း ႁဵတ်းၼႄႁႂ်ႈၼႃႈၵူႈဝၼ်းသၢႆ။ ၸႂ်ပီမႂ်ႇဝႆႉၸႂ်ၶႆႈၵဝ် ႁႂ်ႈႁဝ်းလွတ်ႈႁၢမ်ႈမႃး ပဝ်ႇပျေႃႇၽၢင် ၶႃႈပျေႃႇၽၢင်။ ယႃႇပေၵဝ်ပွႆႇယွႆႈၼုမ်ႇယုမ်ႇယႂ်ႇ ၸႂ်မၢင်ဢၢင်ႈၵိူဝ်း ပိူၼ်ႈၽိတ်းမွင်သၢႆတၢင်း။ ၼင်ႇဝႆႉၸႂ်ဝႆႉၶေႃး ႁႂ်ႈပေႃးတေႃႇ သူလႄႈႁဝ်းထဝ်ႈၵိုၵ်းၵၼ် သူလႄႈႁဝ်းထဝ်ႈၵိုၵ်းၵၼ်ၼေႃႈၼႆၼႄႇ။ လိူၼ် 10 ယႃႈၵႃႈၶဝ်ႈ လိူၼ် 9 ယႃႈၵႃႈၵိူဝ် လိူၼ် 3 ၶႅၵ်ႇယႃႈတဝ်ႈ လိူၼ် 9 ၶႅၵ်ႇယႃႈမႃး လိူၼ် 3 ၵွတ်ႇၽႃႉ လိူၼ် 5 ၵွတ်ႇၽၵ်း လိူၼ်တေလႅင်း တူၼ်ႈမၢၵ်ႇၵႅင်ႈမႃးလပ်း လိူၼ်ဢမ်ႇပႂ်ႉၵၼ် ဝၼ်းဢမ်ႇပႂ်ႉၵၢတ်ႇ။ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးသေလႄႈ မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၵဵဝ်ႇၸႃႉ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်း ထွမ်ႇတႅဝ်းငဝ်း တေႃႇထိုင်ပၢႆ ၵူႈမိူဝ်ႈၵူႈဝၼ်းသေလႄႈ လႆႈၵုသူဝ်ႇဢၵျူဝ်း ၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၸႂ်မီးၸူႉႁၵ်ႉပႅင်းၵေႃႈမႂ်းယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ၼႂ်းတႃၼၢင်းမႂ်းလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉၵႂၢမ်းမွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ်။ ဢေႃႈ ၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ပီႈၸၢႆးမႂ်ႇ ၵူၼ်းလဝ်ႈၸႂ်ဢွၼ်ႇၼမ်။ ၼွင်ႉမႂ်းတွင်းယူႇ ၽၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းတႃ ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ဢမ်ႇမီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၸႂ်မီးၸူႉႁၵ်ႉပႅင်းၵေႃႈမႂ်းယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ႁၼ်ၼႂ်းတႃၼၢင်းမႂ်းလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉၵႂၢမ်းမွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ်။ ဢေႃႈ ၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ပီႈၸၢႆးမႂ်ႇ ၵူၼ်းလဝ်ႈၸႂ်ဢွၼ်ႇၼမ်။ ၼွင်ႉမႂ်းတွင်းယူႇ ၽၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ၸေႇတီႇပၢၼ်ၵဝ်ႇၶဝ် 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်း မႅတ်ႈမႃးႁူပ်ႉထူပ်းထိုၵ်ႇၺႃး တီႈငဝ်ႈၶဝ်ႈၼႃႇလီႇၵွင်မွင်းယၢမ်းမႃးၵေႃႈ လႆႈလွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇသေလႄႈ လွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်းပုၵ်ႉတီႈၼိုင်ႈ ဢမ်ႇႁၼ်ၵေႃႈၶႂ်ႈႁၼ် ၽူႈႁွင်ႉၵိလိတ်ႈၵၼ်တင်း ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၶိူဝ်းတႆးၸၢႆးသၢႆမၢဝ်း ၼွင်ႉယိင်းၼၢင်းမူၺ်ဢူးၶႃႈ လႆႈႁွင်ႉၵိလိတ်ႈၵၼ်ၶႃႈ။ ဢမ်ႇႁၼ်ၵေႃႈၶႂ်ႈႁၼ် လွမ်မုၼ်တူၼ်ၸႂ်ပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankaow.com တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၶႅၼ်းတေႃႈလႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်းပေႃႈၸေႇတီႇပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်းယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်ႇတူဝ် ယွၼ်းဢဝ်ႁဵတ်းပဵၼ်လႅမ်ႇတဵၼ်း ပွင်ၶႅၼ်ပွင်မိုဝ်း ယွပ်ႈမိုဝ်းၶိုဝ်း တၢင်ႇၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃးတြႃးသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈၶူးဝႃး ဢႃႇၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး ၵုင်ႇမုၼ်သြႃႇသမႃးၸဝ်ႈႁဝ်းၶႃႈ တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇပႃႇရမီႇ လႅမ်ႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၵျုၵ်ႉမုၼ်း ပဝ်ႇၶႃႇထႃႇ သၢင်ႈၸႂ်ပၼ်ယူႇတႃႇသေႇ တေတၢင်ႇဝႆႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႄႈ ၵုင်ႇၵုၼ်းမုၼ်ငဝ်း မဵတ်ႉပုင်ႁၢင်ႈၶႅပ်းႁၢင်ႈ ၶွင်ၶူးဝႃးၸဝ်ႈႁဝ်းၶႃႈ သရီသီဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိုၼ်ယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွၼ်ႉ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၸဝ်ႈလႂ်ပႃးလႂ် ၽူႈလႂ်ၵေႃႉလႂ် ၵူၼ်းလႂ် ဢမ်ႇတၼ်းလႆႈၽိတ်ႈမွၵ်ႇ ၵူမ်ႈၵွမ်ႈၼွမ်းဝႆႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းသေတႃႉၼႆၵေႃႈ ၶႅၼ်းတေႃႈ ၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃး ၸွမ်းၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇ ပီႈၼွင်ႉႁဝ်းၶႃႈ တေလႆႈယွၼ်းသူးတွင်း တိူင်းၵၢဝ်ႇထိုင် တီႈၵုင်ႇၵုၼ်းမုၼ်ငဝ်း တီႈပီႈၼွင်ႉႁဝ်းၶႃႈ ပၢတ်ႉထၼႃႇၵၼ် ၵူႈၸဝ်ႈၵူႈပႃး မဝ်ႇၵႃႈၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းဢဝ် ပႃႇရမီႇၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈလႄႈ ပႃႇရမီႇတင်း 10 ယိူင်ႈ 10 ပိူင် 30 ယိူင်ႈ 30 ပိူင် ဢၼ်မီး တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇထီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇၽွၼ်းလီ သြႃႇသမႃး သြႃႇလီသြႃႇမျၢတ်ႈ တင်းသွင်ၸဝ်ႈသွင်ပႃး မဝ်ႇၵႃႈၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ၸဵမ်ဝၼ်း ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတိ ၶုၼ်ၽီၶုၼ်သၢင် ၶုၼ်ၽီၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႈၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ထိုင် သြႃႇသမႃးၸဝ်ႈႁဝ်းၶႃႈ ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယႃႇသေႇ 80000 သြႃႇၵွင်ၶဝ်ႈၸဝ်ႈ 84000 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈသြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႇၵိၼမေႃး သူၸဝ်ႈၵူႈတူၼ်ၵူႈပႃး သြႃႇယႃႇသေႇသမႃး သြႃႇၸေႃႇၵီႇၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူသြႃႇတႃ သြႃႇဢွၼ်ႇ သြႃႇဢီႇ သြႃႇယီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢထရသ သြႃႇပမေႃးၶ ႁႂ်ႈပျႃးဢွင်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမ လေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယူတ်း ၵျၢမ်းယႃ ၵၢၼ်ထၢၼ်ႇမၢၼ်ႇတၢၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်းဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမင်း 33 ၸဝ်ႈ ၸဝ်ႈပႂ်ႉထိူၼ်ႇပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇလွႆလူင်သဝ်မိူင်း ၽီပႂ်ႉသတ်ႉတရႃႇ ၽၢၼ်တွင်ႇၸႅၼ်ႇ ၸဵတ်းထၢတ်ႈ၊ ၽီပႂ်ႉၼမ်ႉလူင် 500၊ ၽီပႂ်ႉၼမ်ႉဢွၼ်ႇ 500၊ မႁႃႇသမုတ်ႉတရႃႇ 505 မႄႈ၊ ၽီပႂ်ႉသႃႇသၼႃႇ 5000 ပီမိူင်း၊ ၽီပႂ်ႉမူၺ်ႇတေႃႇထၢတ်ႈၸၢတ်ႈ 84000 ၼၢင်း၊ ၽီပႂ်ႉၸွင်ၽိူၵ်ႇထီၶၢဝ်ႁႃႈၽုင် ၶုၼ်လိူၼ်ၶုၼ်ဝၼ်း၊ ၵႃႈပဵၼ်သမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်းတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ပႃႇရမီႇ တီႈႁဝ်းၶႃႈ သြႃႇတပႄးတပၢၼ်း သြႃႇတၵႃႇ လႆႈၶုပ်ႉၵၢၼ်းဝၢၼ်းဝႆႈ သၢင်ႈပႃႇရမီႇမႃး တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ ၽွၼ်းလီလႆႈ တီႈၽဵဝ်ႈၸၢတ်ႈ လႆႈပၢၼ်လႆႈၶႅၼ်း တေႃႇပဵၼ်ပွၵ်ႈမျႃႉ ထွၵ်ႈပၼ်ၸိူဝ်ႉၸၢတ်ႈ ပီႈၼွင်ႉႁဝ်းၶႃႈ မီးတင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈ လႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူႈၵၢႆႇတႆႈ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 15 လိူၼ် 8 မႂ်ႇ ၶိုၼ်ႈ 10 ၶမ်ႈ ၼႂ်းဝၼ်းမိူဝ်ႈၼႆႉ ၶေႃႈယွၼ်းသူးတွင်းတိူင်ႇ ၵၢဝ်ႇလွင်ႈပၢတ်ႈထၼႃႇ တီႈသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တီႈလႆႈယွၼ်းသူးတွင်းတိူင်ႇ ယွၼ်းတၢင်းယူႇလီ ႁႂ်ႈလႆႈတၢင်းယူႇလီ၊ ယွၼ်းၽွၼ်းလီ ႁႂ်ႈလႆႈတၢင်းၽွၼ်းလီ၊ ယွၼ်းဝုၼ်ႇၼႃႉ ႁႂ်ႈလႆႈဝုၼ်ႇၼႃႉ တၢင်းႁၢင်ႈလီလပ်းလဝ်း၊ ယွၼ်းလီယွၼ်းၵျႃႉ ႁႂ်ႈလႆႈလီလႆႈၵျႃႉ၊ ယွၼ်းမၢၵ်ႈယွၼ်းမီး ႁႂ်ႈလႆႈမၢၵ်ႈလႆႈမီး၊ ယွၼ်းသုၼ်ႇယွၼ်းလၢပ်ႈ ႁႂ်ႈလႆႈသုၵ်ႉလႆႈ ႁႂ်ႈလႆႈသုၼ်ႇလႆႈလၢပ်ႈ လႆႈၸုၵ်ႉလႆႈလၢပ်ႈ တူၵ်းယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ် ၸိူဝ်ႉၶိူဝ်းလႂ်ၵေႃႈယဝ်ႉ၊ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈပိူၼ်ႈလႆႈမဵတ်ႉတႃႇဢီးလူသေလႄႈ ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၽူဝ်လႄႈမေး မေးလႄႈၽူဝ် ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး မီးပိတ်ႉၸေးၼမ် လိူင်ႇတိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုင်ၺႃး လႆႈၸႂ်ႉလႆႈၸမ် လႆႈႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇသၢင်ႈမႃး ၸၢတ်ႈလႂ်ပၢၼ်လႂ်ၵေႃႈ ႁႂ်ႈလႆႈသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ၵႂႃႇဝၼ်းတၢင်းမိူဝ်းၼႃႈသေလႄႈ ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ တင်းၶုၵ်းၶူၼ်ႉဝူၼ်ႉ လႆႈဝူၼ်ႉလီ လႆႈႁဵတ်းလီ လႆႈလၢတ်ႈလီယဝ်ႉသေတႃႉၼႆၵေႃႈ ငိုၼ်းၶမ်းဢုၵ်ႉၸႃႇပိတ်ႉၸေး တၢင်းယူႇလီမၢၵ်ႈမီးၼၼ်ႉ ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတၢင်းမိူဝ်းၼႃႈသေလႄႈ ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႉၵျေႃႉၵျႃႉၵျႃႉ ၵႃႉထုၵ်ႇၶႃႈလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈ ၸေးၸုင်ႇၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးၶၢဝ်ႇငၢဝ်းလီ တႃႇတီႈတေပွင်ႇလႅင်းပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ႁၢင်ႈႁႅၼ်းၸႃႇဢုၵ်ႉၵမ်တႅမ်ႈဝႆႉလီလီၶႃႈ ပႂ်ႉတႅမ်ႈဢဝ်ၼေႃႈ။ မိူဝ်ႈၼႆႉတေသပ်းလႅင်းၼႄပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 15 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 8 မႂ်ႇ ၶိုၼ်ႈ 10 ၶမ်ႈ မိူဝ်ႈၼႆႉၶႃႈ။ ပေႃးၸိူင်ႉၼင်ႇၼၼ် လိူၼ် 8 ပီၼႆႉ ပဵၼ်ပထမဝႃႇ လိူၼ် 8 ႁူၺ်ႈလဵဝ် တေၶဝ်ႈဝႃႇလိူၼ်မူၼ်း လိူၼ် 8 မႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်း ႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် တီႈ 20 တေပဵၼ်ဝၼ်းၶုၵ်းၶူၼ်ႉဝူၼ်ႉ ၼႂ်းၽွင်းယၢမ်း တီႈပုတ်ႉထၵေႃးတမၽြႃး လႆႈၵေႃႇတင်ႈပုၵ်းတင်ႈ ႁႂ်ႈမီးပုတ်ႉထၽႃႇသႃႇ ပုတ်ႉထသႃႇသၼႃႇ မီးတၢင်းၽြႃး မီးတၢင်းတြႃး မီးတၢင်းသင်ႇၶႃႇ ပဵၼ်ဢၼ်ၶႅမ်ႉလီတွၼ်းၼႃႈ။ ၽူႈလႂ်လႆႈၵျၢင်ႉလီၵမ်လီ ႁူပ်ႉထူပ်းထိုၵ်ႇၺႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တေလႆႈမီးပီတိပိုင်ႈဢိင်ဢႃႇၵူဝ်းသေလႄႈ တေလႆႈမီးၶေႃႈဢေႃးဝႃႇတ ပဵၼ်ၽွၼ်းလီၽွၼ်းၵျႃႉ မေႃႁပ်ႉၶၢမ်ႇတုင်းသုင်းသွင်ႇဢဝ်ၼႆၵေႃႈ ၶဝ်ႈဝႃႇပီၼႆႉ ၺႃးဝၼ်းၸၼေႇ ဝၼ်းသဝ် တီႈ 20 လိူၼ် 8 မႂ်ႇ ၶိုၼ်ႈ 15 ၶမ်ႈ လိူၼ်မူၼ်းၶဝ်ႈဝႃႇ ၼႂ်းပီသႃႇသၼႃႇ 2567 ဝႃႇၼႆႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆးၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင် ဝၼ်းမိူဝ်ႈၼႆႉ မိူဝ်ႈၼႆႉ ဢမ်ႇလီတေၸႃႉ ၵဵဝ်ႇလူၺ်ႈလွင်ႈ ၵၢၼ်တႄႇၼႃႈႁိူၼ်းတႃယေး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆႈဢမ်ႇပေႃးသိုဝ်ႉသတ်းလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၸႃႉ ၸိူဝ်းၼႆႉလီငိူင်ႉဝႄႈ တၢင်းတီႈဢမ်ႇလီၵေႃႈ တူၵ်းယူႇၸွမ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၽဵဝ်ႈၶိဝ်ႈၽုၺ်ႇတၢင်း ႁဵတ်းၵိဝ်ႇႁဵတ်းတၢင်း ၽုၺ်ႇၶူဝ်ၶၢမ်ႈမႄႈၼမ်ႉၼမ်ႉလူင် ငိူင်ႉဝႄႈဢွၵ်ႇလွင်ႈၼႆႉၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီတေၸႃႉႁဵတ်းပွႆး သိုပ်ႇၸႃႇတႃႇတေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်ၵေႃႈဢမ်ႇမႃး ပၢႆႈဢမ်ႇပေႃးမိူဝ်ႈၼႆႉ ပဵၼ်ဝၼ်းၽီၵိၼ်ၵူၼ်းပႃးၶႃႈၼေႃႈ။ ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵႃႇ လုၵ်ႈလၢင်းလုၵ်ႈလၢၼ် တေသုတ်းမႃးယူႇႁိူၼ်းလဵဝ် ဝၢင်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇပႆႇလီႁဵတ်းလွင်ႈၵူၼ်းငိူင်ႉဝႄႈမိူဝ်ႈၼႆႉ။ ပေႃႈလဵင်ႉမႄႈလဵင်ႉ ဢမ်ႇလီတႄႇၸႃႉ ႁပ်ႉလုၵ်ႈၵိၼ်ၸၢင်ႈ၊ လုၵ်ႈၵိၼ်ၸၢင်ႈ ဢမ်ႇလီတႄႇၸႃႉ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ၊ မၼ်းပဵၼ်ပုၼ်ႈၽွၼ်းလီလွင်ႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီၸႃႉ ၸိူဝ်းၼႆႉ လီငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းထိုၵ်ႇၺႃး ဝၼ်းမိူဝ်ႈၼႆႉတႄႉ ပဵၼ်ဢၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ၵွပ်ႈပိူဝ်ႈတၢင်းႁိူဝ်ႈႁိူင်းပိူင်းသႂ် ၽြႃးတီႈသႅင်ႇ ၵိတ်ႉတူၵ်းသႂ်ႇ ၼၢင်းၽၢတ်ႇ သီႇသီႇ ၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်ႉၸၢတ်ႈတႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ပုၵ်ႈၸေႃႇၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ မိူဝ်ႈၼႆႉၼေႃႈ။ သူးတွင်းတိူင်းဢဝ်ၶႃႈ။ ၶိင်ႇၼႃႇလီႇ ၵွင်းမူင်းယၢမ်းမျၢတ်ႈ ႁူပ်ႉထူပ်းၺႃး ၼၢင်းၽၢတ်ႇ 16 ၸိုဝ်ႈၽိတ်ႉၸၶယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူး ၸိူဝ်ႉၸၢတ်ႈတႆး သူးတွင်းတိူင်း လွင်ႈၼႃႈၵၢၼ် လွင်ႈႁႃၵၢၼ် လွင်ႈၶေႉလွင်ႈၶဵင်ႇၵၼ်ၼႆႉၵေႃႈ တွပ်ႇၵႂႃႇသွၵ်ႈၶဝ်ႈ တီႈၼၼ်ႈတီႈၼႆႈ မိူဝ်ႈၼႆႉ ၶႅမ်ႉၼႃႇဢေႃႈ။ ယုၵ်ႉၶီႈတူၵ်းသႂ်ႇ ၼၢင်းၽၢတ်ႇ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇ ၸေႉၸုင်ႇ ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ပေႃးလွင်ႈၽုၵ်ႇသွမ်ႈ မိူဝ်ႈၼႆႉ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သီႇၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ၊ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် မိူဝ်ႈၼႆႉ လႆႈၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တေႃႇငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး သိုဝ်ႉလူတ်ႉလႃးၵႃးၶီႇ ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း တေၸႃႉပိုတ်ႇၽုၺ်ႇ ပၢၼ်ငိုၼ်းၵေႃႈ လႆႈလီဢေႃႈ။ မိူဝ်ႈၼႆႉ သူးတွင်းတိူင်းၼေႃႈ ပၢႆပေႃးၸိူဝ်ႉၸႃႉ ဝႃႇသၼႃႇထိုၵ်ႇ ၵုသူဝ်ႇထိုင် ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႄႇလႆႈပၢတ်ႇလႆႈ လိူၼ်သၢမ်ပၢတ်ႇႁႃႈပၢတ်ႇ ငဝ်းလိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၶၢတ်ႇဢမ်ႇၵျႃႉ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်း ပဝ်ႇၶႃႇထႃႇ သၢင်ႈၸႂ် ၽိတ်ႈပၢင်းၵႂႃႇဝႆႉပၼ် မိူဝ်ႈၼင်ႇၼႂ်းဝဵင်းၵဵင်းမႆႇ တီႈလႆႈၵႂႃႇပုၵ်ႈၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃးၼၼ်ႉၶႃႈၼေႃႈ။ ပီႈၼွင်ႉႁဝ်းၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သီႇၵျႃး မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တီႈတေပၢင်းၶိုၼ်ႈၵူဝ်းၵႂၢႆႇ ၼႂ်းလိူၼ် 8 မူၼ်းဝၼ်းၶဝ်ႈဝႃႇ ပဵၼ်ၽွၼ်းလီၼႃႇၼေႃႈ။ ၼင်ႇႁိုဝ်ႁဝ်းတေလႆႈၸဵဝ်းဢွင်ႇ ႁဝ်းၶႃႈလႆႈယွၼ်းသူးတွင်းတိူင်း မိူဝ်ႈႁဝ်းၶႃႈလႆႈၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် သႅင်ၽႆးတဵၼ်းထွင်ႇ ပိူင်ပၼ်မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ သူးတွင်းတိူင်း ၼင်ႇႁိုဝ်ႁဝ်းၶႃႈတေလႆႈၸဵဝ်းဢွင်ႇ တေလႆႈဢွင်ႇတၢင်းယူႇလီၼႄႇ တၢင်းမၢၵ်ႈမီးၼႄႇ သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်းၼႄႇ ဢွင်ႇလွင်ႈတၢင်းႁၵ်ႉတၢင်းပႅင်းၼႄႇ ပၢင်းၶိုၼ်ႈၵူဝ်းၵႂၢႆႇ ၼႂ်းဝၼ်းၶဝ်ႈဝႃႇ လိူၼ် 8 မူၼ်း ဝၼ်းၸၼေႇ ဝၼ်းသဝ် တီႈ 20 ၼၼ်ႉၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ၶိုင်ပွင်ပၼ်ယဝ်ႉၼေႃႈ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ တီႈၵျွင်းဝတ်ႉၽြႃးသိင်။ ဢမ်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉၵႂႃႇၽႂ်းမႃးၽႂ်း ၵႂႃႇၼႅတ်ႈမႃးၼႅတ်ႈၼႆၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵေႃႈမႃးၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ တီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉယူႇယၢၼ်ၵႆၵေႃႈ ၽႂ်းဢိတ်းၼိုင်ႈၶႃႈ ၵွပ်ႈပိူဝ်ႈဝႃႈ ဝၼ်းၶဝ်ႈဝႃႇ ၵူၼ်းတေပုၵ်ႈၸေႃႇၵူဝ်းၵႂၢႆႇတႆႈၵၼ်တင်းၼမ်။ ပီႈၼွင်ႉၶႄႇ ၶၢင် ယၢင်း တႆး ပလွင် ပဢူဝ်း ပီႈၼွင်ႉၵူၼ်းထႆး ၵူၼ်းယူၼ်း ၸိူဝ်းၸႃႉႁဝ်းၶႃႈ ၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပိူၼ်ႈၵေႃႈတေပုၵ်ႈၸေႃႇၵူဝ်းၵႂၢႆႇတႆႈၵၼ်တင်းၼမ်။ ပေႃးၸိူင်ႉၼင်ႇၼၼ် လႆႈလိုဝ်ႈလႆႈၵိုတ်း ဝၼ်းသွင်ဝၼ်းၼႆၵေႃႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉ တႃႇတီႈတေတႆႈၽႆးၶဝ်ႈဝႃႇ တႆႈတဵၼ်းၶဝ်ႈဝႃႇ ၽိတ်ႈပၢင်းဢဝ်တၢင်းႁိူဝ်ႈႁိူင်းပိူင်းသႂ် သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်ပၼ်ၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် ဢႃႇယွႆႇ ဢႃႇယု ဢသၢၵ်ႈႁဝ်း သႂ်ႇတီႈလႅမ်တဵၼ်းသေလႄႈ ၽႆးၸပ်းတဵၼ်းတႆႈ ႁူပ်ႉထူပ်းထိုၵ်ႇၺႃး လိူၼ် 8 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈလိူၼ် 8 မူၼ်းၼၼ်ႉ ပဵၼ်ဝၼ်းၵေႃႇတင်ႈပုၵ်းတင်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢၼ်ပဵၼ်ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵေႃႇတင်ႈၽြႃး တြႃး သင်ႇၶႃႇ ၺႃးဝၼ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ၼင်ႇႁိုဝ်တၢင်းၵေႃႇတင်ႈပုၵ်းတင်ႈတူဝ်ႁဝ်း ႁဝ်းတေမေႃဢုပ်ႉပိူင်ႇ ၵေႃႇတင်ႈပုၵ်းတင်ႈတူဝ်ၸဝ်ႈၵဝ်ႇ ႁႂ်ႈလႆႈ မေႃဢုပ်ႉပိူင်ႇၼႃႈႁိူၼ်း မေႃဢုပ်ႉပိူင်ႇၼႃႈၵၢၼ် တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ မေႃဢုပ်ႉပိူင်ႇၼႃႈဝၢၼ်ႈၼႃႈမိူင်း ၼင်ႇႁိုဝ်တၢင်းမိူၵ်ႈတၢင်းလိူင်ႇ တေဢမ်ႇလႆႈပေႉၵိၼ်ၵၼ် ဢမ်ႇလႆႈယႃႉတဝ်ႈၵဝ်း မၢပ်ႇမႂ်သီႇၵေႇသေႇၼေႇ ယႃႉတဝ်ႈၵဝ်းတေႃႇၵၼ်ၼၼ်ႉ ၵွပ်ႈပိူဝ်ႈႁၼ်တၢင်းဢယေးယႂ်ႇ ၼႂ်းရတၼႃႇၵႅဝ်ႈၸဝ်ႈတင်းသၢမ်ပႃး တၢင်းၵေႃႇတင်ႈပူၵ်းတင်ႈ ၶွင်ၵူၼ်းႁဝ်း ပေႃးႁဝ်းၶူပ်းထူပ်းၺႃး ဝၼ်းလိူၼ်ပႅတ်ႇမုၼ်းၶဝ်ဝႃႈ လႆႈသူးတွင်းတိူင်ႇ ၶတ်းၸႂ်ငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ တီႈပဵၼ်ဢၵုသူဝ်ႇဢပျၢတ်ႈသေလႄႈ တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်း တီႈႁဝ်းပၢတ်ႇထၼႃႇသူးတွင်းတိူင်ႇ မၼ်းတေလႆႈၸဵဝ်းမျၢတ်ႈ ၸဵဝ်းထွၵ်ႈပၼ်ႁဝ်းသေလႄႈ ႁႂ်ႈႁဝ်းလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇပၢၼ်ပဵၼ်ၵူၼ်း။ ၵေႃႉလႂ်ၽူႈလႂ် ၵူၼ်းလႂ် ၼႃႈၵၢၼ်လႂ် ၼႃႈႁိူၼ်းလႂ် ဢမ်ႇတၼ်းလႆႈတႆႈဝၼ်းၶဝ်ဝႃႈ သေလၢႆတၢင်ႇတႅၼ်းၼႃႇၼေႃႈ။ ပေႃးၸိူင်ႉၼင်ႇၼၼ် ယူႇယၢၼ်ၵႆၵေႃႈ ႁၢင်ႈႁႅၼ်းၵၼ်ၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃႈမႄႈယူႇယၢၼ်ၵႆ လုၵ်ႈလၢၼ်ယူႇယၢၼ်ၵႆ တူဝ်ႁဝ်းယူႇယၢၼ်ၵႆ ဢမ်ႇလႆႈၵႂႃႇပုၵ်ႉၸေႃႇဝႆႈ ၸႃႉၸိူဝ်းၼႆႉ လႆႈလိုဝ်ႈလႆႈၵိုတ်း 2-3 ဝၼ်းၼႆၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃး၊ ဢမ်ႇၼၼ် ႁဝ်းလဵပ်ႈၵႂႃႇလဵပ်ႈမႃး ၵႂႃႇႁဵတ်းၵၢၼ်မႃးၼႆၵေႃႈ ၼႅတ်ႈပုၵ်ႉၸေႃႇမႃး ၵူဝ်းၵႂၢႆႇဝႆႉ တီႈၶဵင်ႇၽြႃး တီႈႁိူၼ်းႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း တီႈဝဵင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းၸဝ်ႈမႄႈ ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈ တၢင်းတႂ်ႈၵၢတ်ႇၼွင်လွၵ်ႇၼၼ်ႉၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈၵျွင်း ဢၼ်ၵၼ်ႇတေႃးတေႃးၶႃႈၼေႃႈ။ လွႆဢိၼ်းထၼူၼ်း မႄႈဝၢင်း ၸွမ်တွင်း မႄႈဝၢင်း မႃးတီႈမႄႈဝၢင်းၶႃႈ သၼ်ပႃႇတွင်း ၸႃႉၸိူဝ်းၼႆႉ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈ။ တၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသႄႉယူင်ႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် မႃးၼႂ်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ၼႅတ်ႈၵႂႃႇပုၵ်ႉၸေႃႇၵၼ်ၼေႃႈ။ မွင်ၵေႃႉဢမ်ႇလႆႈလိုဝ်ႈၵၢၼ်လိုဝ်ႈငၢၼ်း ၸႃႉၸိူဝ်းၼႆႉၶႃႈ။ ပေႃးႁဝ်းပုၵ်ႉၸေႃႇမႃးဝႆႉဢွၼ်တၢင်း ႁဝ်းတၵ်းတေလႆႈပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇပုၵ်ႉၸေႃႇၶွင်တႄႉတႄႉမႃး တႆႈဢၵျူဝ်းၼမ်ႉတွၼ်းၽွၼ်းလီ ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈတၢင်း လွင်ႈတၢင်းႁၵ်ႉတၢင်းပႅင်း တၢင်းမဵတ်ႉတႃႇဢီးလူတေႃႇၵၼ် ပီႈလႄႈၼွင်ႉ ၼွင်ႉလႄႈပီႈ ထုၵ်ႇမေႃပေႃးၵႂၢမ်းၵၼ် ၸႃႉၸိူဝ်းၼႆႉ ပိူၼ်ႈယွၼ်းသူးတွင်းတိူင်ႇလူး ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်းမႄႈတႅင် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်းၶႃႈ။ ဝၢၼ်ႈၵျေႃႇလႄးၼႆႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ တေယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင်ၼၼ်ႉၶႃႈၼေႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ပွႆးၵၢၼ်လီ ၵွင်းမူးၵုသူဝ်ႇ တႃႇၼတၢင်းလီ ႁဝ်းၶႃႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် မိူဝ်ႈဝႃးလူႇၵၢပ်ႈဢၢပ်ႇယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ ႁဝ်းၶႃႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၵူႈၽႃႇသႃႇၵူႈၸိူဝ်ႉၶိူဝ်းၶႃႈ။ ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ပီႈၼွင်ႉပလွင်ပဢူဝ်း ၶႄႇၶၢင်ယၢင်းတႆး ပီႈၼွင်ႉထႆး ပီႈၼွင်ႉယူၼ်း ၵူၼ်းၽၢၼ်ၵူၼ်းမီးၵေႃႈယဝ်ႉ ႁူမ်ႈႁွမ်းပွင်ၸူႉတုမ်လူႇၵၢပ်ႈဢၢပ်ႇ ၵူႈမၢတ်ႈၵူႈပျႃး ၵူႈမူႇၵူႈပေႇ ၶႃႈႁဝ်းပေႃႈၸေးလေး ႁူမ်ႈလူၺ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိၵ်ႈသူၺ်ႇတၢင်းတြႃး မိၵ်ႈသူၺ်ႇတၢင်းထမ်း ပႃးၵၼ် ဢွၼ်ႁူဝ်ထူဝ်းတၢင်းလူႇၵၢပ်ႈဢၢပ်ႇ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ယၢတ်ႇၼမ်ႉၶႂၢမ်းတဝ်ႈယဝ်ႉ သေၶျွင်ႉသေၶျႃႇ ဝတ်ႉထုငိုၼ်း ၼႂ်းပီသႃႇသၼႃႇ 2567 ဝႃႇၼႆႉ လႆႈယူႇ 138487 ၶႃႈ။ လႆႈယူႇ 13 သွင် 13 သွင် 8408 ၶၼ် 7 ပျႃးၶႃႈၼေႃႈ။ လႆႈယူႇ 138,487 ဝၢတ်ႇၶႃႈ။ 138487 ၶႃႈ ပီႈၼွင်ႉႁဝ်းၶႃႈ။ ဝတ်ႉထုငိုၼ်းလူႇဢၢပ်ႇ ၵၢပ်ႈတင်းမူတ်းတင်းသဵင်ႈယဝ်ႉ ၼႂ်းပီၼႆႉ တီႈႁဝ်းၶႃႈလႆႈႁူမ်ႈႁွမ်းပွင်ၵၼ် တင်းမူတ်းတင်းသဵင်ႈၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ဢမ်ႇပႆႇလႆႈယိၼ်းၼႃႇမႃးၸိုဝ်ႈသဵင် ယႃႇပေၸႂ်လဵၵ်ႉ ပီႈၼွင်ႉႁဝ်းၶႃႈ။ ၶႃႈႁဝ်းတေၶတ်းၸႂ် မဵတ်ႉတႃႇမင်ႇၵလႃႇ ၽတ်းႁေႃးပၼ် ၵူႈမိူဝ်ႈၵူႈဝၼ်း တေႃႇပေႃးသိတ်ႉ တေႃႇပေႃးသုတ်း တေႃႇပေႃးသဵင်ႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇဝႃႈ တူၵ်းႁူင်တူၵ်းႁၢႆ တီႈလႂ်သေတႃႉၼႆၵေႃႈ ပွင်ႇလႅင်း တူင်ႉတၵ်ႉတွင်ႈထၢမ် တၢင်းမၢႆၽူင်း ၶႃႈႁဝ်းပေႃႈၸေးလေးလႆႈ လူႇဝႆႉတီႈၼၼ်ႈ တမ်ႉလႆႈယိၼ်းပေႃႈၸေးလေး၊ ပွင်လေႃးဝႆႉတီႈၼႆႈ တမ်ႉလႆႈယိၼ်းပေႃႈၸေးလေး လႆႈဢေႃႈ။ ပွင်ႇလႅင်းတီႈမၢႆၽူင်း ၶႃႈႁဝ်းပေႃႈၸေးလေး ပၢၼ်ၵဝ်ႇလႆႈၼေႃႈ။ ဢၼုမေႃးတၼႃႇ သႃႇထုၸွမ်းၶႃႈ။ ၸိုဝ်ႈဝႃႈ ၵေႃႇပိင်း လႄႈ မႄႈသိမ်း ၸဝ်ႈတႃႇၼ ၼႆႉတႄႉ ယူႇတၢင်းလမ်းပုၼ်းၶႃႈယဝ်ႉၼေႃႈ။ လုၵ်ႈလၢင်း တၢင်းႁေႃတၢင်းႁိူၼ်းတၢင်းယေး ယဝ်ႉၵေႃႈ ပေႃႈမႄႈ ၸိုဝ်ႈဝႃႈ ပေႃႈလုင်းထုၼ်းဢွင်ႇ မႄႈပႃႈမျႃႉၸိင်ႇ ယဝ်ႉ လုၵ်ႈၸၢႆးလုၵ်ႈယိင်းၶႃႈၼေႃႈ။ ယဝ်ႉၵေႃႈ တွင်ႈ တီႈပဵၼ်ၶူၺ်ၵေႃႈ ၸၢႆးသႅင်ႁွမ် ယဝ်ႉၵေႃႈ ၼုမ်ႇထဝ်ႈၸၢႆးယိင်း ၼၢင်းၵျႃႇယုင်ႇ ငိုၼ်းႁွမ် ၼၢင်းဢွင်ႇ ၸႃႉၸိူဝ်းၼႆႉ ယဝ်ႉၵေႃႈ ၸၢႆးၵေး ၼၢင်းမျႃႉ ၼေႃႈ ယဝ်ႉၵေႃႈ ၼၢင်းမွင်း ဢူဝ်း ပိူၼ်ႈႁူမ်ႈႁွမ်းပွင်ၵၼ် ပဵၼ်ဝတ်ႉထုငိုၼ်း သွင်ပၢၵ်ႇသွင်ၶၼ် လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉၶႃႈ။ သႃႇထု ဢၼုမေႃးတၼႃႇၶႃႈ။ ၽႂ်ဢမ်ႇပေႃးဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၸၢႆးၼၢႆးၶမ်းမုၼ်း လုင်းၸၢမ်ႇ ယဝ်ႉၵေႃႈ ၼၢင်းလူႇ လုင်းသႂ်ၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇပီၼႆႉ ပဵၼ်ဝတ်ႉထုငိုၼ်း ၼိုင်ႈပၢၵ်ႇသွင်ၶၼ် 120 ဝၢတ်ႇ ယွၼ်ႉပၼ်တႃႇ သႃႇထု ဢၼုမေႃးတၼႃႇၶႃႈၼေႃႈ။ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉၶႃႈ။ တႃႇဝုၼ်ပုၼ်ႈၽွၼ်း ၸဝ်ႈတႃႇၼ ပေႃႈလုင်းလႅင် တၢင်းႁေႃတၢင်းႁိူၼ်း ၶႃႈလူးၼႆႉ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ၸၢႆးၼၼ်ႇၼ ၸၢႆးၼၢၼ် ၼႃႇၵတေႇၼ ပဵၼ်ၸၢင်ႈထၢၵ်ႈၶႃႈၼႆႉၼေႃႈ ပေႃးၼင်ႇၼႆၼႆႉၼေႃႈ။ ယဝ်ႉၵေႃႈ ၼၢင်းၶမ်းလီၶႃႈ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် လုၵ်ႈယိင်းပိူၼ်ႈၸိုဝ်ႈဝႃႈ ယိင်းဢတိၼ်ႇတယႃႇ ဢတိၼ်ႇတယႃႇ ဢၼ်ၼႆႉ တႅမ်ႈပဵၼ်လိၵ်ႈတႆး ၸိုဝ်ႈထႆး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼွင်ႉၼူၼ်းၶႃႈ လုၵ်ႈၸၢႆးပီႇယႃႉ သၢႆမီး ယဝ်ႉၵေႃႈ ၼွင်ႉၼမ်း ၼွင်ႉၼိမ်း ၼႆၶႃႈယူဝ်ႉၼေႃႈ။ ဢၼ်ၼႆႉ ၸိုဝ်ႈထႆး တႅမ်ႈပဵၼ်လိၵ်ႈတႆးၶႃႈ သၢႆမီးၶႃႈ။ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ပၢႆပေႃးလႆႈတႅမ်ႈမႃး ဝၼ်းၵိူတ်ႇ ၵေႃႉၼၼ်ႉၵိူတ်ႇဝၼ်းတီႈၵႃႈၼႆႉ ၵေႃႉၼႆႉၵိူတ်ႇဝၼ်းတီႈၵႃႈၼၼ်ႉ ၼႂ်းဝူင်ႈၸဵတ်း ၼႂ်းၼိုင်ႈဝူင်ႈ 7 ဝၼ်း လႆႈၶႃႈ တေတူၺ်းပၼ် ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝတ်ႉထုငိုၼ်း ႁူမ်ႈႁွမ်းပွင်ၵၼ်မႃး 509 ပျႃး 509 ဝၢတ်ႇ ယွၼ်ႉပၼ်တႃႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်း မိူဝ်ႈ ၸႆးပရႃႇၵၢၼ် မိူင်းၽၢင်ၼေႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေၽႆးၸပ်းတဵၼ်းတႆႈ ဝၼ်းၶဝ်ႈဝႃႇ ၼႂ်းဝၼ်းၸၼေႇ ဝၼ်းသဝ် တီႈ 20 ၼႆႉၵေႃႈ ပႃးၵၼ်ၵႂႃႇပုၵ်ႈၸေႃႇမႃးဝႆႉၼေႃႈ။ ၶွင်တႄႉတႄႉ ယူႇတီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉပေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈသႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈၼေႃႈ ယူႇတီႈဝၢၼ်ႈမႄႈၼႃႉ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းမိုဝ်းဝႆႈပၼ်ယဝ်ႉ ႁူမ်ႈလူၺ်ႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တႃႇပၢင်းၶိုၼ်ႈၵူဝ်းၵႂႆႇ ၼႂ်းဝၼ်းလိူၼ် 8 မူၼ်း ဝၼ်းၶဝ်ႈဝႃႇ ပဵၼ်ၽွၼ်းလီၼႃႇၼေႃႈ။ ၽႂ်လႆႈၵူဝ်းၵႂႆႇယဝ်ႉ တေတၵ်းတေလႆႈၸဵဝ်းဢွင်ႇ ပဵၼ်ၼင်ႇၼႆၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၼေႃႈ ၵႂႃႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ယူႇႁၢင်ဝၢၼ်ႈၵွင်းမႆႉႁႆး ယူႇႁၢင်ဝၢၼ်ႈၵွင်းမႆႉႁႆး ပွင်ႇဝႃႈ ပေႃးႁဝ်းလုၵ်ႉတၢင်းပဵင်းလူင်မႃး ငွၵ်းၵႂႃႇၽၢႆႇသၢႆႉ ၵႂႃႇတၢင်းၵဵတ်ႉၵႃး တႃႈလူတ်ႉလၢဝ်ထွင်ႇ ပူၼ်ႉၵႂႃႇယဝ်ႉ ပိူၼ်ႈတေယူႇတီႈႁၢင်ဝၢၼ်ႈပုၼ်ႉ တီႈႁိူၼ်းၼွင်ႉၼၢင်းႁွမ် ႁိူၼ်းမႄႈထဝ်ႈၵီႇထူဝ်ႇၽူးၼၼ်ႉၶႃႈ။ လင်ၶႃးႁိူၼ်းပိူၼ်ႈ ပဵၼ်သီၸွမ်ပိဝ်ထႆးၼႆႉ ပီႈၼွင်ႉႁဝ်းၶႃႈ မိူဝ်းပုၵ်ႈၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉယၢမ်ႈၵႂႃႇတီႈသႅင်ႇၸိၼ်ႇၸႅင်ႇၸေႇ မိူဝ်ႈလဵဝ်ၼႆႉ ပိူၼ်ႈမိူဝ်းၶၢႆတီႈႁိူၼ်းပိူၼ်ႈ ပိူၼ်ႈမိူဝ်းႁႂ်ႈပုၵ်ႈၸေႃႇတီႈႁိူၼ်းပိူၼ်ႈၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး ပီႈၼွင်ႉႁဝ်းၶႃႈ။ ၼႂ်းဝဵင်းႁႅင်း ပၢင်ပေႃႇၵွင်းလူမ်း သႅၼ်ႁႆမႁႃႇထၢတ်ႈ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ မႃးတီႈမႄႈသူၺ်ၶႃႈ တီႈသၢၼ်သူမ်ၸဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈဢေႃႈ။ မႄႈၶၸၢၼ်း ပုင်ႇၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸုၵ်းသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃႈၸေးလေး။ ၶႃႈႁဝ်းဝၼ်းၸၼ်လူး တေသိုဝ်ႉဝၼ်းႁၢင်ႈလီ လႆႈၵမ်း တေမႃးသပ်းလႅင်းၼႄပၼ်ၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယၢၼ်ၽၢတ်ႇၵၼ်ၵေႃႈ ဢမ်ႇၸၢင်ႈလိုမ်း၊ ႁိုင်ၼၢၼ်းၵႃႈႁိုဝ် ယႃႇလိုမ်းၵၼ်။ ၵၢင်ၸႂ်ၸၢႆး တေမီးဝႆႉၸိူင်ႉၼင်ႇၼၼ် ၼၢင်းၼွင်ႉဢွၼ်ႇ ပီႈတၢမ်ၸႂ်။ ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ။ ဢူဝ်ႈ ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ်။ ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း၊ ႁိုင်ၼၢၼ်းၵႃႈႁိုဝ် ယႃႇလိုမ်းၵၼ်။ ႁၼ်ၸႂ်ဝၼ်းႁႃႉ ပေႃးၼွင်ႉတေပႅၵ်ႇၸႂ် ၼၢင်းၼွင်ႉဢွၼ်ႇ ပီႈပႅင်းၸႂ်။ ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ။ ဢူဝ်ႈ ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ်။ ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း၊ ႁိုင်ၼၢၼ်းၵႃႈႁိုဝ် ယႃႇလိုမ်းၵၼ်။ ႁၼ်ၸႂ်ဝၼ်းႁႃႉ ပေႃးၼွင်ႉတေပႅၵ်ႇၸႂ် ၼၢင်းၼွင်ႉဢွၼ်ႇ ပီႈပႅင်းၸႂ်။ ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ။ ဢူဝ်ႈ ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ်။ ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵုမ်ႇၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းရယွင်း ပီႈၼွင်ႉတၢင်းလမ်းပၢင်း ပီႈၼွင်ႉတၢင်းမႄႈႁွင်ႈသွၼ် ဝုတ်ႉထုငိုၼ်းလႆႈၵႃႈႁိုဝ်ၵေႃႈ ပေႃးၸေးလေး မိူဝ်ႈၵႆႈတႅမ်ႈတၼ်းၶႃႈ။ လႆႈယူႇ 138487 ၶႃႈၼေႃႈ။ 13 သွင် 13 မိုၼ်ႇၼေႃႈ။ 138 8000 ၵေႃႈ 8000 ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ 400 ၵေႃႈ 400 ၼၼ်ႉၼႃႇၶႃႈ။ ပႅတ်ႇၶၼ်ၵေႃႈ 80 ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ 7 ပျႃးၵေႃႈ 7 ဝၢတ်ႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ 138487 ၶႃႈ ပီၼႆႉ ပီႈၼွင်ႉႁဝ်းၶႃႈ။ သႃႇထု ဢၼုမေႃးတၼႃႇ ၸွမ်းၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႉၸေႃႇၵူဝ်းၵႆႇ တီႈၼၢင်းၽိူၵ်ႇဢၢင်ႇၶၢဝ် လႆႈတၢင်းလၢၼ်ႉသွင်ၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ ယူႇယၢၼ်ၵႆၼႅတ်ႈ ပုၵ်ႉၸေႃႇဝႆႉၼေႃႈ ၵူမ်ႈတၼ်းၶိုတ်းပိူၼ်ႈၶႃႈ။ ပီႈၼွင်ႉတၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလဵင်ႉၵဵင်းႁၢႆး ပေႃႈလဵင်ႉယူႇတၢင်းမိူင်းၽၢင် မိူဝ်ႈၽုၵ်ႈတေၵႂႃႇသိုဝ်ႉၸုၵ်းသိုဝ်ႉလၢပ်ႈ ႁႂ်ႈၵိၼ်ၼမ်ႉသၢမ်ဢိုၵ်းယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ။ ယႃႇပေၼုင်ႈၶူဝ်းလဵင်းသီၶၢဝ်သီလိူင် လိူင်ထဝ်ႈလိူင်ၼုမ်ႇ ဢမ်ႇလီၼုင်ႈလႃးလႃး ပီႈၼွင်ႉႁဝ်းၶႃႈ။ ပေႃးပဵၼ်လႆႈ ၼုင်ႈၶူဝ်းလဵင်းသီၶမ်းၵေႃႈလႆႈ ပိူၵ်ႇမၢၵ်ႇၸွၵ်းၵေႃႈလႆႈ မူၼ်ႇထဝ်ႈမူၼ်ႇၼုမ်ႇၵေႃႈလႆႈ ၸႃႉၸိူဝ်းၼႆႉ သီၶွင်ႇၵေႃႈလႆႈ သီလႅင်ၵေႃႈလီၶႃႈ သီၶဵဝ်ၵေႃႈလီၶႃႈၼေႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ ၵိၼ်ၼမ်ႉသၢမ်ဢိုၵ်း ၸင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇၶႃႈ။ ပီႈၼွင်ႉပႃႇၵေႃႇလမ်တႆးယႂ်ႇ ပီႈၼွင်ႉဝဵင်းၵဵင်းႁၢႆး ပုၵ်ႉၸေႃႇၵူဝ်းၵႆႇၶွင်တႄႉတႄႉလႆႈ တီႈလဵၼ်ႇႁႃႈၸၵ်းသၢၼ်ၶႃႈ။ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ်။ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ပူႇၸေႃႇတီႈၼၼ်ႈၶႃႈ။ ပေႃးပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၼႆၵေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉၶႃႈ။ ႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ၸိူဝ်းၸႃႉယူႇယၢၼ်ၵႆႁႅၼ်းၼေႃႈ ပီႈၼွင်ႉႁဝ်းၶႃႈ ဢမ်ႇၸႂ်ႈလႄႈဝႃႈ ထိုင်လိူၼ်မူၼ်းမႃး ၵိုင်ႉၵၢင်ႉၵလိူတ်ႈၵလၢတ်ႈၵႂႃႇ တိုၵ်ႉၵႂႃႇပူႇၸေႃႇဢမ်ႇတၼ်းၶိုတ်းပိူၼ်ႈ ၸႂ်လဵၵ်ႉဢေႃႈ ဢေးလူဢေႃႈ ၵူဝ်လႆႈပဵၼ်ဝူတ်ႈပဵၼ်ၵၢမ်ႇတေႃႇၵၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇႁဝ်းပဵၼ်ပေႃႈပဵၼ်မႄႈ ႁဝ်းမီးလုၵ်ႈမီးလၢင်း မီးလုၵ်ႈမီးလၢၼ် ၼင်ႇႁိုဝ်ၶဝ်တေယူႇလီမၢၵ်ႈမီးၵႂႃႇၼႃႈ ၼႃႈၵၢၼ်ၼႃႈႁိူၼ်း တႃႇၶဝ်တေယူႇၵႂႃႇၼႂ်းၵမ်ႇၽႃႇဝတ်ႉတသင်ႇသရႃႇ ၶဝ်တေႁူပ်ႉထူပ်းၺႃးတႆးၵေႃႉတႆးသေႇ ၼႃႈၵၢၼ်ၽူဝ်မေးတီႈလီတေႃႇၵၼ်ၼႄႇ မီးလုၵ်ႈမီးလၢင်းတီႈလီတေႃႇၵၼ်ၼႄႇ ၼႂ်းဝတ်ႉတသင်ႇသရႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇတၢင်းၵျၢမ်ႇမႃႇႁဝ်းၼႆႉ မၼ်းလူဝ်ႇမၼ်းမူတ်းမၼ်းသႂ်ၶႃႈလူး ပီႈၼွင်ႉႁဝ်းၶႃႈ။ လုမ်းလႃးတီႈမၼေႃးၵၢမ်ႇ မၢၵ်ႇႁူဝ်ၸႂ်ဢွၼ်တၢင်းယဝ်ႉ။ မၼေႃးၵၢမ်ႇလီၸႂ်လီယဝ်ႉ လူဝ်ႇလူဝ်ႇလူဝ်ႇ ႁဝ်းပဵၼ်ၵူၼ်းႁၢင်ႈလီႁၢင်ႈၸႃႉၵေႃႈယဝ်ႉ မၼ်းတိုၼ်းလီတိုၼ်းၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈတၢင်းဝူၼ်ႉႁဝ်းမၼ်းလီၶႃႈ တၢင်းႁဵတ်းၵေႃႈတေလီၸွမ်းမႃး တၢင်းလၢတ်ႈၵေႃႈတေလီၸွမ်းမႃး တၢင်းၵဵဝ်ႇၸႃးႁဝ်းၵေႃႈ ႁဵတ်းမႃးႁႃလႆႈ မီးၽႂ်လႂ်ၸွမ်းၶႆႈ ႁုပ်ႈသိမ်းဢဝ်ၶိုၼ်းလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းဝႆႉပၼ်ၶႃႈၼႃႈ ပီႈၼွင်ႉႁဝ်းၶႃႈ။ ပေႃးႁဝ်းၸူးၸႂ်လုၵ်ႈဢွၼ်ႇ ႁႂ်ႈမၼ်းႁဵတ်းၵေႃႉလဵဝ် မၼ်းဢမ်ႇႁဵတ်းၶႃႈ။ ႁဝ်းပဵၼ်ပေႃႈပဵၼ်မႄႈ ၽူႈယႂ်ႇၵူၼ်းလူင်ၼႆႉ ႁဝ်းၼွင်ႉတႃႇမႆႈၸႂ်ၸွမ်းႁဵတ်း ၼင်ႇႁိုဝ်ၶဝ်တေႁူပ်ႉထူပ်းတၢင်းႁိူင်းပိူင်းသႂ် လွင်ႈပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၶဝ် ၼင်ႇႁိုဝ်တေထဵမ်ထူၼ်ႈၸေႉၸုင်ႇ ဢႃႇယုၽွၼ်းလီ ၽူႈယႂ်ႇၵူၼ်းလူင်ၼႆႉ ထွင်ႇပိုင်ႈပၼ်ၶဝ်ၶႃႈ ပီႈၼွင်ႉႁဝ်းၶႃႈ။ တႂ်ႈဝၼ်းလိူၼ် 8 မူၼ်းဝၼ်းၶဝ်ႈဝႃႇ ၸၼေႇဝၼ်းသဝ် တီႈ 20 ၼႆႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ တင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ။ ပီႈၼွင်ႉတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈႁူၺ်ႈၽႃ တီႈသႅင်ႇၵႃႇၽီႇၸၢင်ႉထႆး တီႈတွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈၶႃႈ။ ၵႂႃႇပူႇၸေႃႇတီႈလႂ် သၼ်ႇထႃႇၵၢင်ၸႂ် ဢလူဝ်ႇၽတ်ႉထၼႃႇ တီႈႁဝ်းမီးတၢင်းသတ်ႉထႃႇ ၶႂ်ႈၼပ်ႉယမ်ပူႇၸေႃႇၵူဝ်းၵႂၢႆႇ ဢမ်ႇတၼ်းၶိုတ်းပိူၼ်ႈၼႆၵေႃႈ ဢႃႇၵူႇပွင်ႇလႅင်ႇ တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇလႆႈၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်ၼေႃႈ ၵေႃႈလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵႂၢမ်းလေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၸၢႆးသၢႆမၢဝ်း ၸႂ်ထိုင်မိူဝ်ႈႁၵ်ႉၵၼ်သေလႄႈ ၵမ်းၼၼ်ႉၵေႃႈ ပေႃးၼၢင်းယိင်းႁွင်ႉၵီႇလိတ်ႈ ၼွင်ႉမူၺ်ဢူး တေၵီႇလိတ်ႈၵေႃႈ ၸႂ်ထိုင်မိူဝ်ႈႁၵ်ႉၵၼ် မိူၼ်ၼင်ႇၵၼ် ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249. ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း မိူင်းၼၼ်ႉၵေႃႈ ယႃႇလိုမ်းၵၼ်။ ၵၢင်ၸႂ်ၼၢင်းတႄႉ မီးဝႆႉၸိူင်ႉၼင်ႇၼၼ် ၸၢႆးပီႈမၢဝ်းၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ဢေႃႈ ပီႈၸၢႆးႁၵ်ႉႁွႆးႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ် ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း ႁိုင်ၼၼ်ႉၵေႃႈ ယႃႇလိုမ်းၵၼ် ႁၼ်ၸႂ်ဝၢၼ်ႁႃ ပေႃးၸၢႆးတေပႅၵ်ႇၸႂ် ၸၢႆးပီႈမၢဝ်းၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ဢေႃႈ ပီႈၸၢႆးႁၵ်ႉႁွႆးႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ၵၼ်ၵေႃႈ ဢမ်ႇၸၢင်ႈလိုမ်း။ ႁိုင်ၼၢၼ်းၵႃႈႁိုဝ် ယႃႇလိုမ်းၵၼ်။ ၵၢင်ၸႂ်ၼၢင်းတႄႉ မီးဝႆႉၸိူင်ႉၼင်ႇၼၼ် ၸၢႆးပီႈမၢဝ်ႇၼွင်ႉတၢမ်ၸႂ်။ ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ၽေႃႈပီႈၸၢႆးႁၵ်ႉႁွႆႈ ႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ၸူမ်းတႄႉတႄႉၶႃႈ ယွၼ်းသႃႇထု ဢၼုမေႃးတၼႃႇ ၸွမ်းပီႈၼွင်ႉ တၢင်းဝဵင်းလမ်းပၢင်း ၽၢင်ၶႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေၵႂႃႇပုၵ်ႉၸေႃႇၵၼ်မႃးဝႆႉ တႃႇတီႈတေၽႆးၸပ်းတဵၼ်းတႆႈဝၼ်းၶဝ်ႈဝႃႇ ၵႂႃႇပုၵ်ႉၸေႃႇၵူဝ်းၵွႆႇၶွင်တႄႉတႄႉလႆႈ တီႈႁိူၼ်းမႄႈပႃႈ တီႈသႅင်ႇၶွင်မႄႈပႃႈမႃးလီး ယူႇတီႈတၢင်းၽႄသီ ၸုမ်ႈႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်ႈၶျတ်းၵေႃႈ ၵႂႃႇတီႈႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ ၸိူဝ်းၸႃႉပီႈၼွင်ႉမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽြပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၸိူဝ်းၸႃႉယူႇယၢၼ်ၵႆ ၼႅတ်ႈႁၢင်ႈႁႅၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ်ၶႃႈ သီလူတ်ႉလႃႇၵႃး ၶီႇၶူဝ်းၼုင်ႈၶူဝ်းဝႆ ထူင်ပႅၵ်ႇတိုၵ်းပႅၵ်ႇ ႁဵတ်းႁၢင်ႈႁဵတ်းၽၢင် ဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႉၵၼ်ငိူင်ႉဝႄႈသီလႅင်ဢေႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉသီၶဵဝ်ဢေႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင် တေႁွမ်ပွင်ၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ ပေႃးလွင်ႈဢၼ်ၵဵဝ်ႇလူၺ်ႈလွင်ႈတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ၼၢမ်ႇၵၢမ်ႇၵဵဝ်ႇၸတႃႇ ၵူၼ်းတၼင်းလႃႇ ဝၼ်းၸၼ်ၶႃႈ။ ၵူၺ်းၼႃႇဝႃႈ ပီႈၼွင်ႉႁဝ်းၶႃႈ ပေႃးပဵၼ်ဝၼ်းတၼင်းလႃႇ ဝၼ်းၸၼ်ၼႆၵေႃႈ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ပိူၼ်ႈလႄႉၵၼ်ၵႂႃႇသိုဝ်ႉၺႃး ပွၵ်ႉတေႃႇႁူးၵၢင်ဝၼ်း သိုဝ်ႉဝၼ်းပွၵ်ႉတေႃႇႁူးဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ယဝ်ႉပိူၼ်ႈလႄႉၵၼ်ငိူင်ႉဝႄႈ ၼႂ်းဝၼ်းၵျႃႇသပတေး ဝၼ်းၽတ်း ၵူၼ်းတၼင်းလႃႇ ဝၼ်းၸၼ် ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပဵၼ်တၢင်းၵျၢင်ႉလီၵမ်လီ ၽွၼ်းလီ တီႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉၵမ်ၼပ်ႉယမ်ၵၼ်မႃး ၵူၼ်း 10 ၵူၼ်းပၢၼ် 10 ပၢၼ် ပဵၼ်ၽွၼ်းလီတေႃႇလုၵ်ႈလၢၼ်ပီႈၼွင်ႉတႆး ယွၼ်ႉၽိတ်ႈမွၵ်ႇလၢတ်ႈ ႁႂ်ႈလႆႈၵျၢင်ႉလီၵမ်လီၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ယူႇၽၢႆႇၶႂႃမိုဝ်းႁဝ်းၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႉၸေႃႇၵူဝ်းၵွႆႇဝႆႉဢွၼ်တၢင်းၼေႃႈ။ မွင်တီႈၵႂႃႇငၢႆႈမႃးယၢပ်ႇ ၵႂႃႇယၢပ်ႇမႃးငၢႆႈ ၸႃႉၸိူဝ်းၼႆႉ ယူႇယၢၼ်ၵႆၵၼ်ၼႆၵေႃႈ ၼႅတ်ႈပုၵ်ႉၸေႃႇဝႆႉၶႃႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ဢေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇၵေႃႈ ပုၵ်ႉၸေႃႇၵူဝ်းၵွႆႇ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 16 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 8 မႂ်ႇၶိုၼ်ႈ 11 ၶမ်ႈ ပိၼ်ႇလွင်ႈလီ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ဝဵင်းၵဵင်းမႂ်ႇ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈဢေႃႈ။ ယဝ်ႉၵေႃႈ လိူၼ် 8 ဢမ်ႇဝႃႈ 8 မႂ်ႇ 8 လွင်ႈ ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ်ႁဵတ်းႁႅင်း ႁူပ်ႉထူပ်းၺႃးဝၼ်းဢၢင်ႇၵႃႇ။ ပႅၵ်ႇသမ်ႉဝႃႈ မိူဝ်ႈၽုၵ်ႈပဵၼ် 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီၵေႃႈယဝ်ႉ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ မိူဝ်ႈၽုၵ်ႈငိူင်ႉဝႄႈဢေႃႈ။ ဢမ်ႇလီသိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်ပႃး ပဵၼ်ဝၼ်းပိၼ်ႈဝၼ်းပင်း ဢမ်ႇလီတႄႇၼႃႈႁိူၼ်းတႃယေးပႃး ပဵၼ်ဝၼ်းလီၼိမ်ပဵင်း ဝၼ်းလူႉဝၼ်းသုမ်းပႃး ၽႃႉတီႈသႅင်ႇတၢင်း ႁိူဝ်ႈႁိူင်းပိူင်းသႂ် တူၵ်းသႂ်ႇသုၼ်ႇတုင်ႇၺႃႉ ပၢဝ်ႇပလႃႇသုမ်းပႅတ်ႈလၢႆ ယုၵ်ႉၶိတ်ႉတူၵ်းသႂ်ႇၼင်ပၢတ်ႇၼိုင်ႈ ၸိုဝ်ႈဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ပႃး တၢင်းတိမ်ႇလီတူၵ်းသႂ်ႇတီႈၽႆး ၼၼ်ႉ ဢမ်ႇလီတႄႇၸႃႉႁဵတ်းမေးယႃႉၶႂၢၵ်ႈ သွင်ၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတႄႇၸႃႉသိုဝ်ႉၵႅတ်ႉသိုဝ်ႉၵဵင်ပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီမၼ်ႈၵႅၼ်ႇဢဝ်ၵၼ်ပဵၼ်ၽူဝ်ပဵၼ်မေး တေႃႉၶူဝ်းလဵင်းယူႇၵိၼ်ၵၼ်ပဵၼ်ႁိူၼ်းပဵၼ်ယေး ဢမ်ႇလီႁဵတ်းၶႃႈ ၽီၵိၼ်ၽီ မိူဝ်ႈၽုၵ်ႈၶႃႈ ဢမ်ႇလီမီးမႃႇသႃႉပၢင်သွမ်း ၽင်ၽီၽဝ်ၽီ ၽွၼ်းလီဢမ်ႇမီးၼႆလႄႈ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈပႃး ဢမ်ႇလီၵျိူဝ်းၸႃးလူင်းၼႃႈၵၢၼ်မႂ်ႇ ႁဵတ်းႁႅၵ်ႈလွင်ႈလႂ် ဢမ်ႇပဵၼ်ပုၼ်ႈၽွၼ်းလီ မိူဝ်ႈၽုၵ်ႈၼႆႉငိူင်ႉဝႄႈၶႃႈ။ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈဢမ်ႇလီတႆႈၶႃႈ။ ၸမ်ၸမ်ၵေႃႈမီးဝၼ်းထီႉ 17 18 19 ၼႆႉလႆႈလီၼႃႇၶႃႈ။ တင်းၼုမ်ႇတင်းထဝ်ႈ ဢမ်ႇလီၵၢတ်ႈလီၵျႃႉၵေႃႈ ဝၼ်းၸၼေႇ ဝၼ်းသဝ် ထီႉ 20 ဝၼ်းၶဝ်ႈဝႃႇ ၼႂ်းပီၼႆႉ ဝၼ်းၼၼ်ႉ ယႃႇပေလႆႈၵၢတ်ႈလႆႈၵျႃႉလႃးလႃးၶႃႈ။ ႁႂ်ႈလႆႈတႆႈၵၼ်ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းဢေႃႈ။ ၶၢဝ်ႇပွတ်ႇၸရေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းဝူၼ်ႉလီ ႁဵတ်းလီ လၢတ်ႈလီ ပႃႇရမီႇလႆႈမႃးသၢင်ႈမႃးပၢၼ်လႂ် ၸၢတ်ႈလႂ်ၵေႃႈယဝ်ႉ ၵုင်ႇၵုၼ်းမုၼ်ငဝ်း သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်လၵ်းသွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ လႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေး ၼမ်လိူင်ႈတိူင်ႇၵၢဝ်ႇလွင်ႈလႂ် သၼ်ႇထႃႇၵၢင်ၸႂ် ႁႂ်ႈလႆႈၼင်ႇသၼ်ႇထႃႇၵၢင်ၸႂ်သေလႄႈ မၢၵ်ႈမီးၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႅၼ်ႇလိၼ်ဝႆ ၼိူဝ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈၵုင်းထဵပ်ႈ ႁဵတ်းလုၵ်ႈၸၢင်ႈ ၵူႈဝၼ်းၵူႈၼႂ် ၵူႈၶမ်ႈၵူႈၶၢဝ်းၵူႈၶိင်ႇ ႁဵတ်းလုၵ်ႈလဵင်ႉ ႁႂ်ႈပေႃႈလဵင်ႉၸႂ် လဵင်ႉၽူဝ်လဵင်ႉမေးပေႃးဢိမ်ႇ ယၢပ်ႇပီႈၼွင်ႉတွၼ်ႈတႃႇပီႈၼွင်ႉတႆး လႄႈ မႆႈၼိူဝ်လိၼ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈမိူင်းထႆး မၢင်ၸိူဝ်းၵေႃႈလႆႈထူပ်းတၢင်းၵူဝ် တၢင်းၶူဝ် တၢင်းႁွင်ႉတၢင်းႁႆႈ မၢင်ၸိူဝ်းၵေႃႈလႆႈထူပ်းတၢင်းလီ တၢင်းၶီပေႃးၶႂ်ႈယိၼ်းယႃႈ မၢင်ၸိူဝ်းၵေႃႈလႆႈမီးၼႃႈၵၢၼ် မီးၵူႈမီးလုၵ်ႈမီးလၢၼ် မၢင်ၸိူဝ်းသမ်ႉလႆႈတူၵ်းၼႃႈၵၢၼ် ပေႃးၽၢၼ်ႁိုဝ်